ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးသွၼ်လူတ်ႇ ဢႅပ်ႉဢၼ်လူတ်ႇဝီႇတီႇဢူဝ်ႇၼႆႉၶႃႈၼေႃႈ။ ဢႅပ်ႉၼႆႉၶႃႈ ဢႅပ်ႉဢၼ်လူတ်ႇဝီႇတီႇဢူဝ်ႇ ၼႂ်းယူႇထုပ်ႉၼႆႉၶႃႈၼေႃႈ။ လူတ်ႇမႃးငၢႆႈငၢႆႈၶႃႈ။ ၶႃႈတေမႃးသွၼ်လူတ်ႇ မၢင်ၵေႃႉပႆႇမေႃလူတ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေႁိုဝ်ပေႃးၼႆ ပေႃးမႃးလူတ်ႇၼႂ်းၼႆႉ တေဢမ်ႇမီးၶႃႈၼေႃႈ ၼႂ်းပလေးသတူဝ်းၼႃႇ။ သင်ၸိူဝ်ႉဝႃႈ ၶႃႈလၢတ်ႈဝႆႉၵႂႃႇပူၼ်ႉတီႈၵေႃႈ ၶွင်ႉမႃးၼိတ်ႉၼိုင်ႈၶႃႈၼေႃႈ။ ပေႃးႁဝ်းၶႃႈတေလူတ်ႇၼႂ်းပလေးသတူဝ်းၼႆႉ တေဢမ်ႇမီးၼႆၶႃႈၼေႃႈ။ ႁဝ်းၶႃႈတေလႆႈလူတ်ႇၼႂ်း ဢၼ်ၼႆႉၶႃႈၼေႃႈ ၼႂ်းၶရူမ်း ၵူးၵိူဝ်ႇၶရူမ်းၼႆႉၶႃႈၼေႃႈ။ ပေႃးဢမ်ႇၼၼ်ၵေႃႈ တေလႆႈလူတ်ႇၼႂ်းၵူးၵိူဝ်ႇၼႆႉၵေႃႈလႆႈၶႃႈၼေႃႈ။ ၶႃႈလူတ်ႇၼႂ်းလႂ်ၵေႃႈလႆႈၶႃႈၼေႃႈ။ ပေႃးယဝ်ႉ တေလႆႈလူတ်ႇၸိူင်ႉႁိုဝ်ၼႆ ဢွၼ်တၢင်းသုတ်း တေလႆႈၶဝ်ႈမႃးတီႈဢၼ်ၼႆႉၶႃႈၼေႃႈ။ တီႈၼႆႈၶႃႈ။ ပေႃးၶဝ်ႈမႃးယဝ်ႉ တေပဵၼ်ၼႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈတႅမ်ႈမႃးၸွမ်းမၼ်းၶႃႈ။ တႅမ်ႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈပဵၼ်ဢၼ်ၼႆႉၶႃႈၼေႃႈ။ ဢၼ်လႂ်ၵေႃႈလႆႈၶႃႈၼေႃႈ။ ၵမ်းၶႃႈတေၸီႉၼႄၶႃႈၼေႃႈ။ ၶႃႈတေၸီႉၼႄ။ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈၶႃႈ။ ၶႃႈတေဢဝ်ၼႆႉၶႃႈၼေႃႈ။ ၶႃႈတေဢဝ်တၢင်းၼိူဝ်ၼႆႉၶႃႈ။ ၼႆႉၶႃႈၼေႃႈ တေမႃးၸိူင်ႉၼႆ။ ပေႃးမႃးၸိူင်ႉၼႆယဝ်ႉၵေႃႈ ဢၼ်တၢင်းၼိူဝ်ၼႆႉၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈဢၼ်ၼႆႉၶႃႈ။ မႃးတီႈသီတူဝ်သွမ်ႇသွမ်ႇၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၼဵၵ်းၶဝ်ႈၵႂႃႇၶႃႈ။ ပေႃးၼဵၵ်းၶဝ်ႈမႃးယဝ်ႉ တေမႃးၼႃႈၸိူင်ႉၼႆၼႆၶႃႈၼေႃႈ။ ပေႃးမႃးၼႃႈၸိူင်ႉၼႆယဝ်ႉ ႁဝ်းၶႃႈၵေႃႈ ၼဵၵ်းပၼ်ၼႆၶႃႈ။ ပေႃးၼဵၵ်းပၼ်ၼၼ်ႉယဝ်ႉၵေႃႈ ပႂ်ႉၵမ်းၶႃႈၼေႃႈ။ ပေႃးၶႃႈၼဵၵ်းယဝ်ႉ တေမႃးဢၼ်ၼႆႉၼႆၶႃႈ၊ တေၶိုၼ်ႈမႃးၼႃႈၸိူင်ႉၼႆၼႆၶႃႈၼေႃႈ။ ၶႃႈတေဝူင်းၼႆၶႃႈၼေႃႈ။ ၼႆၶႃႈ တေမႃး မိူဝ်ႈၵႆႈပဵၼ်သီသွမ်ႇၶႃႈၼေႃႈ၊ ၵေႃႈမႃးပဵၼ်သီၶဵဝ်ၶႃႈ။ ပေႃးဢွၵ်ႇမႃးၼႃႈၸိူင်ႉၶႃႈ မၼ်းၵေႃႈၶိုၼ်းႁူၼ်လင်မိူၼ်ၵမ်းၶႃႈၼေႃႈ။ ၼႆၶႃႈ ပေႃးမႃးၼႃႈၼႆႉ ႁဝ်းၶႃႈၵေႃႈ ၼဵၵ်းၶဝ်ႈၶႃႈလႆႈၶႃႈ။ ပႂ်ႉၵမ်းၶႃႈၼေႃႈ။ ႁဝ်းၶႃႈတေမႃးၸိူင်ႉၼႆၶႃႈၼေႃႈ။ ပေႃးမႃးၸိူင်ႉၼႆ ႁဝ်းၶႃႈၵေႃႈ ၼဵၵ်းလူတ်ႇၶႃႈၼေႃႈ။ ပေႃးၼဵၵ်းတူဝ်သွမ်ႇသွမ်ႇၼႆၵေႃႈ မၼ်းတိုၵ်ႉလူတ်ႇၼႆၶႃႈၼေႃႈ။ ၼႆၶႃႈ။ ပေႃးၵေႃႈ ၶဝ်ဢမ်ႇႁူႉဝႃႈ ပေႃးလူတ်ႇယဝ်ႉ မၼ်းတေၵႂႃႇမီးတီႈလႂ်ၼႆၶႃႈၼေႃႈ။ ႁဝ်းၶႃႈလႆႈၼၢင်းလူင်းမႃးၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေပဵၼ်ႁၢင်ႈ မၼ်းၵေႃႈပဵၼ်ႁၢင်ႈ ၵူးၵိူဝ်ႇၶရူမ်းၼႆၶႃႈၼေႃႈ။ မၼ်းၵေႃႈပဵၼ် ၵူးၵိူဝ်ႇၼႆၶႃႈ တေမႃးပေႃႇတၢင်းၼိူဝ်ၼႆၶႃႈ။ ၼႆၶႃႈၼေႃႈ။ ပေႃးမႃးပေႃႇတၢင်းၼႆၵေႃႈ မၼ်းတေၶိတ်ႇထုၵ်ႇပၼ်ၶႃႈၼေႃႈ ဝႃႈႁဝ်းၶႃႈလူတ်ႇယဝ်ႉယဝ်ႉၼႆ။ ဢမ်ႇၼၼ်ၵေႃႈ မီးထႅင်ႈတီႈၶႃႈၼေႃႈ။ ဢူၺ်းၵေႃႉၶဝ် ဢၼ်ၼႆႉၶႃႈ တေမီးၼႂ်းၾၢႆႇႁဝ်းၼႆၶႃႈၼေႃႈ။ ၾၢႆႇဢၼ်ၼၼ်ႉ တေၵိုၵ်းၽူင်းမႃးၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈၶဝ်ႈမႃးတီႈၼႆႈၶႃႈၼေႃႈ။ ပေႃးၶဝ်ႈမႃးတီႈၼႃႈၸိူင်ႉၼႆ ၵေႃႈဝႃႈ မၼ်းတေဢမ်ႇမိူၼ်ၼႆၶႃႈၼေႃႈ။ ၽူင်းမၼ်းတေဢမ်ႇမိူၼ်ၵၼ်ၵူႈလုၵ်ႈၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ တၢဝ်းလူတ်ႇၼႆၶႃႈၼေႃႈ။ ပေႃးၶႃႈၼဵၵ်းမႃးတီႈၸိူင်ႉၼႆၵေႃႈ တေႁၼ်ၶႃႈၼေႃႈ။ ၼႆၶႃႈ ပေႃးႁၼ်ယဝ်ႉၼႆ ႁဝ်းၶႃႈ ၼႆၶႃႈ လူဝ်ႇလႆႈတိတ်းတင်ႈဢွၵ်ႇဝႆႉၶႃႈၼေႃႈ။ လူဝ်ႇလႆႈဢဝ်ဢွၵ်ႇဝႆႉၶႃႈ။ လၢႆးလူတ်ႇမၼ်းမီးၸိူင်ႉၼႆဝႆႉၶႃႈၼေႃႈ။ ပေႃးယဝ်ႉ လၢႆးႁဝ်းၶႃႈတေလူတ်ႇဝီႇတီႇဢူဝ်ႇၼႆႉ တေလူတ်ႇၸိူင်ႉႁိုဝ်ၼႆၶႃႈၼေႃႈ။ ဝီႇတီႇဢူဝ်ႇၼၼ်ႉၵေႃႈ ၶႃႈၶႂ်ႈလူတ်ႇဝီႇတီႇဢူဝ်ႇၼႆၶႃႈၼေႃႈ။ ၵမ်းၶႃႈၼေႃႈ ၶႃႈတေ ၼႆၶႃႈၼေႃႈ ဝီႇတီႇဢူဝ်ႇဢၼ်ၶႃႈဢဝ်လူင်းဝႆႉၼႆၶႃႈၼေႃႈ။ ပဵၼ် တိုၵ်ႉႁႃႁဵတ်းမႂ်ႇမႂ်ႇၵူၺ်းၼႆၶႃႈၼေႃႈ။ ၵူၼ်းတိတ်းတၢမ်းမၼ်းၵေႃႈ ပႆႇမီးၼႆၶႃႈၼေႃႈ။ ၽၢၵ်ႇဢူၺ်းၵေႃႉၶဝ် တိတ်းတၢမ်းပၼ်ၽွင်ႈၶႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈၶႂ်ႈလူတ်ႇၼႆၼႆၶႃႈၼေႃႈ၊ ဝီႇတီႇဢူဝ်ႇၼႆၼႆၶႃႈၼေႃႈ။ ၵူၼ်းတိတ်းတၢမ်းမီးႁႃႈၵေႃႉဝႆႉၼႆၶႃႈၼေႃႈ၊ တိုၵ်ႉမီးႁႃႈၵေႃႉဝႆႉၶႃႈ။ ၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းမၼ်းၼိတ်ႉၼိုင်ႈၶႃႈ။ ပေႃးယဝ်ႉၶႃႈ တေလူတ်ႇၼႆ ႁဝ်းၶႃႈၼဵၵ်းပၼ်တီႈၼႆႈၶႃႈၼေႃႈ၊ တီႈၸိူင်ႉၼႆၶႃႈ။ ႁဝ်းၶႃႈၼဵၵ်းပၼ် ယဝ်ႉၵေႃႈ ၼႆႉၶႃႈ တေမႃးပေႃႇတၢင်းတႂ်ႈၼႆႉၶႃႈၼေႃႈ၊ ၶိူင်ႈဢၼ်လူတ်ႇ ဢၼ်ႁဝ်းၶႃႈဢွၵ်ႇမိူဝ်ႈၵႆႈ ဢၼ်ႁဝ်းၶႃႈလူတ်ႇၼၼ်ႉၶႃႈၼေႃႈ။ ပေႃးႁဝ်းၶႃႈၶႂ်ႈလူတ်ႇဝီႇတီႇဢူဝ်ႇဢၼ်ၼႆႉၼႆၵေႃႈ ၼဵၵ်းၵႂႃႇတီႈႁၢင်ႈပိုၼ်ၵၢင်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းဢၼ်ၼႆႉၶႃႈ၊ ယဝ်ႉၵေႃႈ ပႂ်ႉၵမ်းၼိုင်ႈၶႃႈၼေႃႈ။ ၼႆႉၶႃႈ ပေႃးၶႃႈၶႂ်ႈလူတ်ႇပဵၼ်ဝီႇတီႇဢူဝ်ႇ ပဵၼ်ဢၼ်ၼႆႉၶႃႈၼေႃႈ။ ၼႆႉၶႃႈ ၵူၺ်းၵေႃႈ ၶဝ်တေမၼ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ ႁဝ်းၶႃႈၼဵၵ်းၶဝ်ႈမႃး ယဝ်ႉၵေႃႈ ၼဵၵ်းဢၼ်ၼႆႉၶႃႈၼေႃႈ။ ပေႃးၶႃႈၶႂ်ႈလူတ်ႇပဵၼ်ၵႂၢမ်းၼႆၶႃႈၼေႃႈ၊ ပဵၼ်ၵႂၢမ်းၼႆႉ တေပဵၼ်ဢၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်ဝီႇတီႇဢူဝ်ႇၼႆၶႃႈၼေႃႈ။ ၼႆႉပဵၼ်ဝီႇတီႇဢူဝ်ႇၶႃႈ။ ပေႃးယဝ်ႉ ႁဝ်းၶႃႈၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ပေႃးၶႃႈၼဵၵ်းမႃးတီႈၸိူင်ႉၼႆၼႆႉ တေမႃးမိူၼ်ၼႆၶႃႈ။ ပေႃးမႃးမိူၼ်ၼႆ ႁဝ်းၶႃႈၵေႃႈ ၼဵၵ်းဢၼ်ၼႆႉၶႃႈၼေႃႈ။ ၼဵၵ်းဢၼ်ဝႃႈ တၢဝ်းလူတ်ႇၼႆႉၶႃႈၼေႃႈ။ ပေႃးလူတ်ႇၼႆယဝ်ႉ ပေႃးတၢဝ်းလူတ်ႇ ၼဵၵ်းတၢဝ်းလူတ်ႇယဝ်ႉၵေႃႈ ပႂ်ႉႁႂ်ႈမၼ်းယဝ်ႉၼႆၶႃႈ။ မီးၸိူင်ႉၼင်ႇၼႆၶႃႈၼေႃႈ လၢႆးလူတ်ႇမၼ်း။ သင်ၸိူဝ်ႉဝႃႈ ၶႃႈလၢတ်ႈဝႆႉ ႁဵတ်းၼႄဝႆႉၵႂႃႇပူၼ်ႉတီႈၵေႃႈ ၶိုၼ်းထၢမ်မႃးလႆႈယူႇၶႃႈၼေႃႈ။ ယဝ်ႉၵေႃႈ ၶွင်ႈပၼ်ၶႃႈၼေႃႈ တီႈဢၼ်ႁဵတ်းဝႆႉၵႂႃႇပူၼ်ႉတီႈ။ ဢေႃႈၶႃႈ မႂ်ႇသုင်ၶႃႈ။